သုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 12 ၶႃႈ လိူၼ်ထူၼ်ႈ 6 2025 တွၼ်ႈတႃႇၶမ်ႈၶိုၼ်းၼႆႉ ၶႃႈမီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵၢင်ႉၵေႇ ၼႂ်းဝဵင်းလူင်တူၼ်ႈတီး လႄႈ ဝဵင်းၼမ်ႉၸၢင် သူင်ႇလိၵ်ႈထိုင် ပေႃႈမႄႈၵူၼ်းမိူင်း ၼႂ်းပွၵ်ႉၼႂ်းယွမ်ႇ ႁႂ်ႈၵႂႃႇၸူၵ်းမႄး တီႈသိုၵ်းမၢၼ်ႈ ပိူဝ်ႈတႃႇတေႁဵတ်းသိုၵ်း ၸုတ်ႈထီႉ 14။ ႁူဝ်ၶေႃႈၶၢဝ်ႇထီႉသွင် မုၵ်ႉၸုမ်းမူၺ်းလီပွတ်းႁွင်ႇ သၢမ်ၸုမ်း သိုၵ်းယၶႅင်ႇ AA၊ သိုၵ်းၶႄႇၵူဝ်းၵၢင်ႉ လႄႈ သိုၵ်းလွႆ TNLA တေၵဵပ်းၶွၼ်ႇ ၸွမ်းလႅၼ်လိၼ် 105 လၵ်း လႅၼ်လိၼ်မိူင်းတႆး လႄႈ မိူင်းၶႄႇၼၼ်ႉ တေၸႂ်ႉလွၵ်းလၢႆးၵဵပ်းၶွၼ်ႇ ၼိူဝ်ဢွၼ်ႇလၢႆးၵႂႃႇ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈဢဝ်ႁိူဝ်းမိၼ်ယမ်ႇ တီႈဝဵင်းၼမ်ႉတူႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၼႃႈတီႈၵုမ်းၵမ် ၸုမ်းသိုၵ်းလွႆ TNLA ၶႃႈ ပီႈၼွင်ႉၶႃႈ။ ဢၼ်ၼၼ်ႉ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ ၸုမ်းသိုၵ်းမွင်ႇၼႃႇၵမ်ႇၶဝ် လႆႈၸီႉသင်ႇ ၵၢင်ႉၵေႇ တီႈၼႂ်းဝၢၼ်ႈဢေးတႃႇယႃႇ ဢမ်ႇၼၼ် ဝဵင်းဢေးတႃႇယႃႇ ယူႇၼႂ်းၸႄႈတွၼ်ႈတူၼ်ႈတီး မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ႁူမ်ႈပႃးထႅင်ႈ ဝဵင်းၼမ်ႉၸၢင် ထႅင်ႈဢွင်ႈတီႈၼိုင်ႈ။ ၵၢင်ႉၵေႇ လႆႈသူင်ႇလိၵ်ႈၸူး ၵူၼ်းဝၢၼ်ႈ ၼႂ်းပွၵ်ႉ ၼႂ်းယွမ်ႇ ၼႂ်းဢိူင်ႇ လၢတ်ႈဝႃႈ ထိုင်ၶၢဝ်းယၢမ်း တီႈတေလႆႈၵႂႃႇၸူၵ်းမႄး တီႈတပ်ႉသိုၵ်းမၢၼ်ႈ တႃႇတေၵႂႃႇႁဵတ်းသိုၵ်း ၸုတ်ႈထီႉ 14။ သင်ၽႂ်ပႃးလၢႆးၸိုဝ်ႈ တၵ်းတေလႆႈၵႂႃႇၵမ်းသိုဝ်ႈ၊ သင်ၽႂ်ဢမ်ႇပႃးလၢႆးၸိုဝ်ႈ တေသႂ်ႇပၼ်ငိုၼ်း လၢႆသႅၼ်ပျႃးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပႃးသဵၼ်ႈၸိုဝ်ႈၵေႃႈလီ ဢမ်ႇပႃးၵေႃႈယႃႇ ၸၢၵ်ႇၵႂႃႇၸိူဝ်းၼႆႉ လႆႈထူပ်းတၢင်းယၢပ်ႇၽိုတ်ႇၶႃႈ တီႈဝဵင်းဢေးတႃႇယႃႇ ဝဵင်းလူင်တူၼ်ႈတီး ယူႇၼႂ်းၸႄႈတွၼ်ႈတူၼ်ႈတီး ႁူမ်ႈပႃးထႅင်ႈ တီႈဝဵင်းၼမ်ႉၸၢင် ဢွင်ႈတီႈၼိုင်ႈ။ ၸုတ်ႈထီႉ 14 ၶွင်ၸုမ်းသိုၵ်းမွင်ႇမၢၼ်ႈ ယွၼ်ႉသုမ်းသိုၵ်း လႄႈ တၢႆၼမ်ၼႂ်းပၢင်တိုၵ်း ဢမ်ႇၸၢင်ႈၺၢၼ်ႇလၢႆးလႂ် ၽႂ်ယူႇၼႂ်းၼႃႈတီႈၵုမ်းၵမ် ၵေႃႈဢဝ်တင်းမူတ်းၶႃႈ ပီႈၼွင်ႉၶႃႈ။ မွၼ်းတၢင်းတႄႉ ႁဝ်းၶႃႈတေလႆႈႁၼ်ဝႃႈ ၶဝ်ဢဝ်ၸၢဝ်းၶိူဝ်းမၢၼ်ႈၶဝ်ၵူၺ်း ပေႃးဢမ်ႇၸႂ်ႈၸၢဝ်းၶိူဝ်းၶဝ် ၶဝ်ၵေႃႈဢမ်ႇဢဝ်ၶႃႈ။ မိူဝ်ႈၵွၼ်ႇပူၼ်ႉမႃး မိူဝ်ႈဢမ်ႇမီးပၢင်တိုၵ်းၶႃႈ ပီႈၼွင်ႉၶႃႈ၊ ၵူၺ်းဝၢႆးသေသိုၵ်းမၢၼ်ႈ ၺႃးပၢင်တိုၵ်း ၵူႈၽၢႆႇၵူႈလၢႆႇၵူႈတၢင်း သိုၵ်းမၢၼ်ႈဢမ်ႇႁူႉတေႁႃလွၵ်းလၢႆး ဢဝ်သိုၵ်းမႃးတီႈလႂ်ၶႃႈ ပီႈၼွင်ႉၶႃႈ။ ၸႂ်ႉလွၵ်းလၢႆး ဢဝ်ၵူႈပၢႆး ၽႂ်ယူႇၼႂ်းတႃႈတီႈၵုမ်းၵမ် ၸၢဝ်းၶိူဝ်းလႂ် ၽႂ်ၵေႃႈယဝ်ႉ ဢႃႇယု 18 ထိုင် 45 ပီ ဢမ်ႇၼၼ် 35 ပီ တေလႆႈၶဝ်ႈႁပ်ႉထမ်းၵၢၼ်သိုၵ်း ဝႃႈၼႆ။ ၽႂ်ဢမ်ႇၵႂႃႇဢမ်ႇလႆႈၶႃႈ ပီႈၼွင်ႉၶႃႈ။ မီးတူတ်ႈတၢမ်ႇထိုင် 3 ပီ တေပပ်ႉပႃးထႅင်ႈငိုၼ်းလူးၵွၼ်ႇ သင်ၽႂ်ဢမ်ႇၵႂႃႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပေႃႈမႄႈၵူၼ်းမိူင်းႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇ ဢမ်ႇၶႂ်ႈၵႂႃႇႁဵတ်းသိုၵ်းမၢၼ်ႈ။ သိုၵ်းမၢၼ်ႈဢမ်ႇၸႂ်ႈသိုၵ်းၸၢဝ်းၶိူဝ်းႁဝ်း ၵႂႃႇႁဵတ်းသိုၵ်းမၢၼ်ႈၵေႃႈ မိူၼ်ၵမ်ႉထႅမ်လႄႈ ပၼ်ႁႅင်းမၼ်း ယူႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ပီယၢဝ်းယဝ်ႉၵေႃႈ ၶၢဝ်းႁိုင်ၶႃႈ ပီႈၼွင်ႉၶႃႈ။ ပီႈၼွင်ႉတႆးႁဝ်းၶႃႈ မီးတၢင်းလိူၵ်ႈယူႇသွင်သဵၼ်ႈတၢင်း သင်ပွင်ႇၸႂ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၶဝ်ႈႁပ်ႉထမ်းၵၢၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၶူဝ်းလၢႆးတႄႉ တေပဵၼ်လွင်ႈတၢင်းဢွၵ်ႇတီႈလီၶႃႈ။ ယွၼ်ႉဝႃႈ ပၼ်ႁႅင်းတပ်ႉသိုၵ်းတႆးႁဝ်းၵေႃႈဝႃႈ ႁဝ်းႁဵတ်းသိုၵ်းတႆးၵေႃႈ တေႁဵတ်းႁႂ်ႈႁႅင်းသိုၵ်းႁဝ်းၶႃႈ ၼမ်ယႂ်ႇမႃး။ ႁဝ်းၶႃႈၵႂႃႇႁဵတ်းသိုၵ်းမၢၼ်ႈၵေႃႈ ႁႅင်းသိုၵ်းမၢၼ်ႈၼမ်မႃးၵူၺ်း၊ သိုၵ်းမၢၼ်ႈၵေႃႈ ပေႉၵိၼ်လူလၢႆ ႁႅမ်တၢႆပီႈၼွင်ႉၸၢဝ်းၶိူဝ်းမႃး ပၢၼ်သိုပ်ႇပၢၼ်ၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ သင်ပွင်ႇၸႂ်တႄႉ ဢမ်ႇထုၵ်ႇလီလႆႈၵႂႃႇႁဵတ်းသိုၵ်းမၢၼ်ႈၶႃႈ ပီႈၼွင်ႉၶႃႈ။ သုတ်းၼႆႉၵေႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ဝၼ်းမိူဝ်ႈၼႆႉ မုၵ်ႉၸုမ်းမူၺ်းလီပွတ်းႁွင်ႇ သၢမ်ၸုမ်း TNLA၊ ၶႄႇၵူဝ်းၵၢင်ႉ လႄႈတင်း ၸုမ်းသိုၵ်းယၶႅင်ႇ AA သၢမ်ၸုမ်းသၢမ်ပီႈၼွင်ႉ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ လၢတ်ႈဝႃႈ ၵၢၼ်ၵႃႉၶၢႆ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ၵူၼ်းၵႃႉၵူၼ်းၶၢႆ ၼမ်မႃးၵူႈဝၼ်း ၼင်ႇႁိုဝ်ပေႃးတေၵဵပ်းၶွၼ်ႇလႆႈငၢႆႈ တေဢမ်ႇၸႂ်ႉၶၢဝ်းယၢမ်းႁိုင်ၼၼ်ႉ လၢတ်ႈဝႃႈ တေလႆႈသွင်ႇၶွၼ်ႇပၼ်တၢင်းဢွၼ်ႇလၢႆး ဢမ်ႇဝႃႈတေပဵၼ်ၸွမ်းတႃႈႁိူဝ်းၵေႃႈလီ ၸွမ်းၵဵတ်ႉၸွမ်းလၢၼ်ႇ လႅၼ်လိၼ်မိူင်းတႆးပွတ်းႁွင်ႇ ၸပ်းၵၼ်တင်းမိူင်းၶႄႇၼၼ်ႉ မၼ်းတေပဵၼ်တီႈ 105 လၵ်းၸႃႉၵႂႃႇၸိူဝ်းၼႆႉ တေလႆႈသွင်ႇၶွၼ်ႇ ၵုၼ်ႇၵႃႉတၢင်းၶၢႆ လႄႈ လူတ်ႉၵႃး ႁူမ်ႈပႃးထႅင်ႈ ၵူၼ်းၵႃႉၶၢႆ ၵူႈလၢႆးၵူႈပၢႆး ဢၼ်ၵႃႉၶၢႆၶဝ်ႈမိူင်းၶႄႇ တေသၢင်ႈၶွၼ်ႇၵႂႃႇၼိူဝ်ဢွၼ်ႇလၢႆး ဝႃႈၼႆ။ ၸဝ်ႈလူတ်ႉၸဝ်ႈၵႃးတႄႉၵေႃႈ လၢတ်ႈဝႃႈ ပဵၼ်လွင်ႈလီယူႇ သင်ၵဵပ်းၶွၼ်ႇၼိူဝ်ဢွၼ်ႇလၢႆး ယွၼ်ႉဝႃႈ ၽွင်းယၢမ်းမိူဝ်ႈလဵဝ် ၸွမ်းၵဵတ်ႉၸွမ်းလၢၼ်ႇၵေႃႈ ၸႂ်ႉၶၢဝ်းယၢမ်းႁိုင်ဝႆႉၶႃႈ တႃႇတေသၢင်ႈၶွၼ်ႇ တွၼ်ႈမုၵ်ႉၸုမ်းမွႆးလီပွတ်းႁွင်ႇၼၼ်ႉ။ ၵူၺ်းၵႃႈ တေလႆႈမီး မၼ်းတေပဵၼ် ဝႂ်ၵပ်းတူဝ် လႄႈ ဝႂ်လူတ်ႉၵႃး ၸႃႉၵႂႃႇၸိူဝ်းၼႆႉၵေႃႈ တေလႆႈႁဵတ်းမႂ်ႇ မႄးမႂ်ႇတင်းမူတ်း ႁႂ်ႈပဵၼ်ၶွင်မုၵ်ႉၸုမ်းမွႆးလီပွတ်းႁွင်ႇၵႂႃႇ ဝႃႈၼႆ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ဝၢႆးသေ မုၵ်ႉၸုမ်းမွႆးလီပွတ်းႁွင်ႇ ၵုမ်းၵမ်လႆႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇမူတ်းယဝ်ႉ တေလႆႈႁၼ်ဝႃႈ ၶဝ်မီးၼႃႈတီႈၵုမ်းၵမ် ၸွမ်းၵဵတ်ႉၸွမ်းလၢၼ်ႇ တႃႇတေၵဵပ်းၵိၼ်ၶွၼ်ႇ ၵူၼ်းၵႃႉတၢင်းၶၢႆ ဢၼ်ၶဝ်ႈဢွၵ်ႇမိူင်းၶႄႇၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ၶဝ်ႁႃလွၵ်းလၢႆး လၢတ်ႈဝႃႈ တေႁဵတ်းႁႂ်ႈၵၢၼ်ၵဵပ်းၶွၼ်ႇၼၼ်ႉ ဝႆးၶိုၼ်ႈလႄႈ ႁႂ်ႈပေႃးၶိုတ်းၵၢပ်ႈၶိုတ်းပၢၼ် ႁဵတ်းႁႂ်ႈမၼ်းၶိုတ်းတၼ်းၵၢပ်ႈပၢၼ်မႂ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ လွၵ်းလၢႆးမုၵ်ႉၸုမ်းမွႆးလီပွတ်းႁွင်ႇ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ႁႃလွၵ်းလၢႆးၵၢၼ်ၵဵပ်းၶွၼ်ႇ ၼင်ႇႁိုဝ်ပေႃးတေၶိုတ်းတၼ်းလႄႈ ၶိုတ်းၵၢပ်ႈၵႂႃႇ ဝႃႈၼႆ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မုၵ်ႉၸုမ်းမွႆးလီပွတ်းႁွင်ႇၶဝ်ၼၼ်ႉ ယွၼ်ႉၵၢၼ်ၵႃႉၶၢႆလႄႈ ပၢႆးမၢၵ်ႈမီးၶဝ်ၵေႃႈ ပိူင်ၼိုင်ႈ မိူင်းၶႄႇၵမ်ႉထႅမ်လႄႈ ပၼ်ႁႅင်း ယွၼ်ႉပဵၼ်ၶွၼ်ႉတဝ်ႉၶွင်မိူင်းၶႄႇၵေႃႈ ထႅင်ႈပိူင်ၼိုင်ႈ ႁႅင်းသိုၵ်းၶဝ်ၵေႃႈ ၼမ်ယူႇၶႃႈ ပီႈၼွင်ႉၶႃႈ။ ၵၢၼ်ၵႃႉၶၢႆပၢႆးမၢၵ်ႈမီးၵေႃႈ ၶိုၵ်ႉၶႅမ်ႉ ယွၼ်ႉဝႃႈပဵၼ်ၶွၼ်ႉတဝ်ႉၵၼ်မိူင်းၶႄႇ တႃႇတေမႃးလႄႇထိုင်မိူင်းတႆးႁဝ်းၶႃႈၼၼ်ႉ ၶတ်းၸႂ်တႃႇတေလႆႈထႅင်ႈ။ မိူဝ်ႈပူၼ်ႉမႃးၵေႃႈ တေလႆႈႁၼ်ဝႃႈ သိုၵ်းၶႄႇၵူဝ်းၵၢင်ႉၶဝ် ဢဝ်ႁႅင်းသိုၵ်းၶဝ်ႈလေႃႇၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ တီႈဝဵင်းသီႇပေႃႉ ၵူၺ်းဢမ်ႇလႆႈ ယွၼ်ႉၶူဝ်းၶဵဝ်ဝၢၼ်ႈႁႆးၵေႃႈ ဢမ်ႇၶျေႃႉလႄႈ ၽိတ်းမေႃး လႆႈပိုတ်းယိုဝ်းၵၼ်ၵျၢမ်းၶႃႈ။ ၼႆႉၵေႃႈ ပဵၼ်ငဝ်းလၢႆး မုၵ်ႉၸုမ်းမွႆးလီပွတ်းႁွင်ႇ ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ် မိူဝ်ႈၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၵႅတ်ႉ မႃးပွႆႇမၢၵ်ႇသႂ်ႇသွင်လုၵ်ႈ တီႈဝၢၼ်ႈလီႇ ဢမ်ႇၼၼ် ဢိူင်ႇဝၢၼ်ႈလီႇ ယူႇၼႂ်းၸႄႈဝဵင်းၼမ်ႉတူႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၼႃႈတီႈၵုမ်းၵမ် TNLA ဢၼ်ၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈဝၢၼ်ႈလႆႈမိူင်း ဢၼ်ၶႂ်ႈလႆႈၼႃႈတီႈၵုမ်းၵမ်။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းမွင်ႇမၢၼ်ႈၶဝ် ဢဝ်ႁိူဝ်းမိၼ်ၶဝ်ႈယမ်ႇ မိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်း ၸမ် 2 မူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၵႅတ်ႉ မႃးပွႆႇမၢၵ်ႇသႂ်ႇသွင်လုၵ်ႈ တီႈႁူင်းႁဵၼ်းလႄႈ ဝတ်ႉၵျွင်းမုၼ်ၸဝ်ႈ လူႉၵွႆလႄႈ ယွၵ်းယွႆႇၵႂႃႇ။ မိူဝ်ႈပူၼ်ႉမႃး ပီ 2024 ၼၼ်ႉၵေႃႈ သိုၵ်းမၢၼ်ႈယၢမ်ႈမႃးပွႆႇသႂ်ႇယဝ်ႉပွၵ်ႈၼိုင်ႈ ႁဵတ်းႁႂ်ႈႁိူၼ်းယေး လႄႈ ဝတ်ႉဝႃး လႆႈလူႉၵွႆၵႂႃႇ။ ၵူၺ်း TNLA ၶဝ်ၵေႃႈ မႄးၵုမ်းၵမ်လႄႈ လုမ်းလႃး ႁဵတ်းမႃးမိူၼ်ၵဝ်ႇ။ ၵူၺ်းပွၵ်ႈၵမ်းၼႆႉတႄႉ ၺႃးမၢၵ်ႇလူင် 200 ပွင်ႇယမ်ႇ ႁိူၼ်းယေးလႆႈလူႉၵွႆ ဝတ်ႉဝႃးၵေႃႈ ယွၵ်းယွႆႇၵႂႃႇၸွမ်းၵၼ်။ ပေႃႈမႄႈၵူၼ်းမိူင်းႁၼ်ယဝ်ႉ ၼမ်ႉတႃတူၵ်း မုၵ်ႉတႃယွႆႉၶႃႈ။ ယွၼ်ႉလၢႆးႁဵတ်းသၢင်ႈၶွင်ၸုမ်းသိုၵ်းမွင်ႇၼႃႈၵမ်ႇ ဢမ်ႇႁူႉဝႃႈတီႈလႂ်ပဵၼ်ဝတ်ႉဝႃးၽႃသိူဝ်ႇ ဢမ်ႇႁူႉဝႃႈတီႈလႂ်ပဵၼ်ႁူင်းႁဵၼ်း ၶဝ်ႁဵတ်းၵူႈလၢႆး ႁဵတ်းၵူႈပၢႆး ၼင်ႇၵၢင်ၸႂ်ၶႂ်ႈလႆႈလႄႈၶႂ်ႈပဵၼ်။ သိုၵ်းမၢၼ်ႈၶဝ်ၼၼ်ႉ ႁဵတ်းၵႂႃႇၵူႈလၢႆးၶႃႈ ပီႈၼွင်ႉၶႃႈ။ ဢမ်ႇဝူၼ်ႉဝႃႈႁူင်းႁဵၼ်း ဢမ်ႇႁူႉဝႃႈဝတ်ႉဝႃးၽႃသိူဝ်ႇ ၶႂ်ႈပွႆႇတီႈလႂ်ၵေႃႈပွႆႇ ၶႂ်ႈႁဵတ်းသင်ၵေႃႈႁဵတ်းၵႂႃႇ ယွၼ်ႉပဵၼ်သိုၵ်းမိူၵ်ႈမႂ်ႈမိူၵ်ႈလိူင်ႇ လိူင်ႇၸိူင်းၶႃႈ ပီႈၼွင်ႉၶႃႈ။ ဢမ်ႇမီးလွင်ႈတၢင်းတႃႇတေလႆႈဝူၼ်ႉသင် ၽႂ်ၶႂ်ႈတၢႆႁၢႆၵႂႃႇၵေႃႈယဝ်ႉ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၼႃႈတီႈၵုမ်းၵမ် TNLA ၸုမ်းမၼ်းၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈဝၢၼ်ႈလႆႈမိူင်း လႆႈထူပ်းတၢင်းယၢပ်ႇၽိုတ်ႇၶႃႈ။ သိုၵ်းမၢၼ်ႈဢဝ်ႁိူဝ်းမိၼ်ယမ်ႇ ၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်းပၢႆ ၸမ် 2 မူင်းၶႃႈ ပီႈၼွင်ႉၶႃႈ တီႈဢိူင်ႇဝၢၼ်ႈလီႇ ယူႇၼႂ်းၸႄႈဝဵင်းၼမ်ႉတူႈ။ တီႈၶဝ်မႃးပွႆႇမၢၵ်ႇသႂ်ႇၼၼ်ႉ ပဵၼ်သဵၼ်ႈတၢင်းၵႃး လုၵ်ႉတီႈဢိူင်ႇဝၢၼ်ႈလီႇ ၵႂႃႇႁႃဝဵင်းသီႇပေႃႉၶႃႈ ပီႈၼွင်ႉၶႃႈ။ ႁဵတ်းႁႂ်ႈဝတ်ႉၵျွင်း လႄႈ ႁူင်းႁဵၼ်း လႆႈလူႉၵွႆ ယွၵ်းယွႆးၵႂႃႇ ၶႂ်ႈဝႃႈတင်းမူတ်းၵေႃႈဝႃႈၶႃႈ ပီႈၼွင်ႉၶႃႈ။ တႃႇတေမႄးၵုမ်းလုမ်းလႃးၼၼ်ႉၵေႃႈ တိုၼ်းဝႃႈတေလႆႈၸႂ်ႉၶၢဝ်းယၢမ်းသေလႄႈႁဵတ်း ႁဵတ်းယဝ်ႉ သိုၵ်းမၢၼ်ႈၸၢင်ႈတေမႃးပွႆႇထႅင်ႈၶႃႈ။ ယွၼ်ႉဝႃႈ သိုၵ်းမၢၼ်ႈၶဝ် ဝူၼ်ႉဝႃႈ TNLA ဢဝ်ႁူင်းႁဵၼ်းလႄႈ ဝတ်ႉၵျွင်း ႁဵတ်းတီႈယူႇတီႈသဝ်း တႃႇတေၵဝ်းသိုၵ်းမၢၼ်ႈထႅင်ႈ။ ၵွပ်ႈၼၼ် သိုၵ်းမၢၼ်ႈဝူၼ်ႉဝႃႈ တႃႇတေၽဵဝ်ႈမူၺ်ႉလႆႈ TNLA ၼၼ်ႉ ၽႂ်ၶႂ်ႈတၢႆ ၽႂ်ၶႂ်ႈႁၢႆၵႂႃႇၵေႃႈယဝ်ႉ ၶဝ်တေဢမ်ႇသႂ်ႇၸႂ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇၶႃႈ ၼႂ်းၵႄႈၵၢင် မုၵ်ႉၸုမ်းမူၺ်းလီပွတ်းႁွင်ႇ လႄႈ ၸုမ်းသိုၵ်းမွင်ႇမၢၼ်ႈ တီႈဝဵင်းၼမ်ႉတူႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၼႃႈတီႈၵုမ်းၵမ် တပ်ႉသိုၵ်းလွႆ TNLA။ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ မုၵ်ႉၸုမ်းမူၺ်းလီပွတ်းႁွင်ႇ သၢမ်ၸုမ်း TNLA ၶႄႇၵူဝ်းၵၢင်ႉ လႄႈ ယၶႅင်ႇ AA ၶဝ်ဢမ်ႇပႆႇတႅၵ်ႇ ဢမ်ႇပႆႇၸႅၵ်ႇ ဢမ်ႇပႆႇၽႄၵၼ် တိုၵ်ႉပဵၼ်ၼူၺ်းလီၵၼ်ဝႆႉယူႇ။ ပေႃးၶႃႈတေမႃးတူၺ်း လွင်ႈတူင်ႉၼိုင် ၸုမ်းသိုၵ်းသၢမ်ၸုမ်းၼႆႉ တေလႆႈႁၼ်ဝႃႈ ႁၵ်ႉၵၼ်ဝႆႉၶႃႈ ပဵၼ်ပီႈၼွင်ႉႁၵ်ႉၵၼ်။ ဢမ်ႇမိူၼ်ၼင်ႇ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈတႄႉ ပိူၼ်ႈဢမ်ႇၼပ်ႉပဵၼ်ပီႈပဵၼ်ၼွင်ႉ ပဵၼ်ဢူၺ်းၵေႃႉ လႄႈ ပဵၼ်ဢူၺ်းလီ ယွၼ်ႉပိူၼ်ႈၶႂ်ႈလႆႈဝၢၼ်ႈလႆႈမိူင်းႁဝ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ထုၵ်ႇလီလႆႈပွင်ႇၸႂ် လႄႈ ႁူႉတူဝ်ယဝ်ႉ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈၼၼ်ႉ ပိူၼ်ႈဢမ်ႇဝူၼ်ႉဝႃႈ ႁဝ်းပဵၼ်ဢူၺ်းလီ ဢမ်ႇဝူၼ်ႉဝႃႈ ႁဝ်းပဵၼ်ဢူၺ်းၵေႃႉၶႃႈ။ ၵွပ်ႈၼၼ်လႄႈ ထုၵ်ႇလီလႆႈၽၢင်ႉသတိ ယႃႇဝႆႉမဝ်မၢင် ဝၼ်းမိူဝ်းၼႃႈမႃး တေၸၢင်ႈၺႃးၵိၼ်ထႅင်ႈၶႃႈ။ ယွၼ်ႉၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၸၢင်ႈမႃးႁိမ်ဢဝ်တီႈယူႇ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈထႅင်ႈၶႃႈ တီႈဝဵင်းသီႇပေႃႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ထႅင်ႈလၢႆဢွင်ႈတီႈ တီႈၶဝ်ၶႂ်ႈလႆႈလႄႈ ၶႂ်ႈပဵၼ် ၼင်ႇႁိုဝ်ၶဝ်ပေႃးတေလႆႈယူႇၵတ်းယဵၼ်ၼၼ်ႉ တေၶဝ်ႈမႃးဢဝ် လႄႈ ၶဝ်ႈမႃးတိုၵ်းထႅင်ႈၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ဢၼ်လႂ်ၵၼ် ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ လႄႈ ဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။